မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉဝၼ်းထီႉ 31 လိူၼ်မၢတ်ႉၶျ် ပီ 2023 ၼႂ်းတၢၼ်ႇၵၢၼ်ၶၢဝ်ႇၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ပၢင်တိုၵ်းတီႈၼႂ်းၸႄႈဝဵင်းပၢင်လွင်း လႅၼ်ႈလိၼ်ၸပ်းဝဵင်းၽၢႆၶုၼ် ၼႂ်းၶၢဝ်းတၢင်း 1 လိူၼ် ၽၢႆႇၸုမ်းသိုၵ်းမၢၼ်ႈတၢႆ 200 ပၢႆ ၼႆၼၼ်ႉသေ တေမႃးသိုပ်ႇလဝ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၸွမ်းၼင်ႇသိုဝ်ႇၶၢဝ်ႇ ၶိတ်ႉသိတ်ႉမီႇတီႇယႃႇ ပိုၼ်ၽၢဝ်ႇၼႄဝႆႉ မိူဝ်ႈဝၼ်းထီႉ 30 လိူၼ်မၢတ်ႉၶျ် ပီ 2023 လိူၼ် 5 မႂ်ႇ 10 ၶမ်ႈ ပီတႆးသွၼ် 117 ၼႆႉ ဝႆႉဝႃႈ ပၢင်တိုၵ်းၼႂ်းၸႄႈဝဵင်းပၢင်လွင်းလႄႈ လႅၼ်လိၼ်ၸပ်းၸႄႈဝဵင်းၽၢႆၶုၼ်ၼၼ်ႉ ၼႂ်းၶၢဝ်းတၢင်း 1 လိူၼ်ၼႆႉ ၽၢႆႇၸုမ်းသိုၵ်းမၢၼ်ႈတၢႆ 200 ပၢႆလႄႈ လႆႈတၢင်းမၢတ်ႇၸဵပ်း 100 ပၢႆ ဝႃႈၼႆ။ တင်ႈတႄႇဝၼ်းထီႉ 24 လိူၼ်ၾႅပ်ႇဝႃႇရီႇ 2023 တေႃႇထိုင်ဝၼ်းထီႉ 30 လိူၼ်မၢတ်ႉၶျ် ပီ 2023 ၼႆႉ 1007 Mobile PDF ၽႄၶုင်ၸုမ်း KNDF 1001 Mobile PDF 1002 PK PDF PNDF KK DMO PDF DMO လေႃးၶေႃး PDF 1009 I PDF 1008 SSRY ႁူမ်ႈၵၼ်သေ ပဵၼ်ပၢင်တိုၵ်းၵၼ်တင်းၸုမ်းသိုၵ်းမၢၼ်ႈႁၢဝ်ႈႁႅင်းလႄႈ ၽၢႆႇၸုမ်းသိုၵ်းမၢၼ်ႈလူႉတၢႆ 200 ပၢႆ လႆႈတၢင်းမၢတ်ႇၸဵပ်း 100 ပၢႆ လိူဝ်ၼၼ်ႉ သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း ၸုမ်းသိုၵ်းမၢၼ်ႈတင်းၼမ်သေ ၼႂ်းပၢင်တိုၵ်းၼႆႉ ၸုမ်းၵႅတ်ႇၶႄၵူၼ်းမိူင်း လႆႈတူၵ်းသုမ်း 10 ၵေႃႉလႄႈ မၢတ်ႇၸဵပ်းထႅင်ႈ 15 ၵေႃႉ ၼႆယဝ်ႉ။ ၸွမ်းၼႂ်းပိုၼ်ႉတီႈၸႄႈဝဵင်းပၢင်လွင်းလႄႈ လႅၼ်လိၼ်ၸပ်းၸႄႈဝဵင်းၽၢႆၶုၼ်ၸိူဝ်းၼႆႉ တေႃႇထိုင်မိူဝ်ႈလဵဝ်ၵေႃႈ တင်းသွင်ၽၢႆႇတိုၵ်ႉပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းသေ ၽၢႆႇၸုမ်းသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းၶဝ်ႈပွႆႇမၢၵ်ႇထႅင်ႈ 26 ပွၵ်ႈ လိူဝ်ၼၼ်ႉ ဢွင်ႈတီႈဢၼ်ဢမ်ႇပဵၼ်ပၢင်တိုၵ်း တီႈဢၼ်ၵူၼ်းပၢႆႈၽေးယူႇသဝ်းဝႆႉၸိူဝ်းၼၼ်ႉၵေႃႈ ၸုမ်းသိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇထႅင်ႈ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ Tai Freedom ၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ သင်ဝႃႈပီႈၼွင်ႉၶဝ်ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈလၢႆႉ ၸွႆႈသျႄး ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။